လဵဝ် ႁဝ်းႁေႃးတြႃးၼႆႉ ၵႂႃႇဝႃႈ ၶိုင်ႈမူင်းပၢႆဢႃႈၼႃႇ။ ပေႃးၶိုင်ႈမူင်းပၢႆ ပေႃးၼႆၵေႃႈ ၸမ်ၵႂႃႇ ၶိုင်ႈမူင်းဢႃႈ။ ၸမ်ဢီႈသင် ၸွင်ႇႁူႉ။ ၸမ်တီႈဢၼ်ပိူၼ်ႈၸုတ်ႇၼၼ်ႉၼႃႇ ၼေႃႈ။ ၸမ်ပႃႇႁဵဝ်ႈဢႃႈ ၼေႃႈ။ ၸမ်ပႃႇႁဵဝ်ႈၵႂႃႇဝႃႈ ႁဝ်းႁေႃးတြႃး မီးၵႂႃႇၶိုင်ႈမူင်းၵေႃႈ ၸမ်ၵႂႃႇၶိုင်ႈမူင်းဢႃႈ၊ မီးၼႃႇရီၵေႃႈ ၸမ်ၵႂႃႇၼႃႇရီ ႁဵတ်းၼႆ တီႈဢမ်ႇၸႂ်ႈႁဝ်းၼႆၼႃႇ။ မၼ်းပဵၼ်ၸိူင်ႉၼႆၼေႃႈ။ ၸမ်ၵႂႃႇၵူႈမိုဝ်ႉၵူႈဝၼ်းၼႃႇၼႆႉ ၼေႃႈ။ ပေႃးႁဝ်းဝူၼ်ႉၸိူင်ႉၼႆ ပေႃးၼႆ မႃႇၼ တေႃးသ တေလုၵ်ႉၵႃႈလႂ်မႃး။ ၸမ်တၢင်းတၢႆၵူႈမိုဝ်ႉၵူႈဝၼ်းၵူၺ်းၼႆ ႁဝ်းဝူၼ်ႉ။ ၼၢင်းမႃႇလိၵႃႇၼႆႉ ဝူၼ်ႉတႃႇသေႇၼႃႇ။ ပေႃးမၼ်းတိုၼ်ႇတႃမႃး ဢေႃႈ ၵဝ်ၼႆႉ ၼေႃႈ ဢၶိင်ႇယူႇမိူင်းၵူၼ်းၵဝ်ၼႆႉ ယွမ်းၵႂႃႇဝၼ်းၼႃႇ၊ ၵဝ်ၼႆႉ ၸမ်ပႃႇႁဵဝ်ႈၵႂႃႇဝၼ်းၼႃႇ ဝႆႉ မၼ်းၵေႃႈ ၶုၵ်းၸႂ်လႆႈတႃႇသေႇ။ ႁဵတ်းၸိူင်ႉၼႆၼေႃႈ။ ဝူၼ်ႉႁဵတ်းၼႆ ဢဝ်မရၼႃႇၼုသတိႁေ ၵမ်းဢဝ်မဵတ်ႉတႃႇၵမ်ႇမထၢၼ်းၼေႃႈ ႁဵတ်းၼႆ မၼ်းၵေႃႈႁဵတ်းၼႆ။